မႂ်ႇသုင်တင်းသဵင်ႈၶႃႈ လုၵ်ႉတီႈၶွင်ႇၼၢင်းၼႆႉၵေႃႈ ယိၼ်းၸူမ်းမႃးတွၼ်ႈၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ တေဢဝ်ၶေႃႈမုၼ်း ဢၼ်ပီႈၼွင်ႉၶဝ်ထၢမ်မႃးၵမ်ႈၽွင်ႈ မႃးတွပ်ႇၼႄၵႂႃႇၼႆၶႃႈ။ ၽွင်းပွႆးသွၼ်းၼမ်ႉၼႂ်းမိူင်းထႆးၼႆႉၼႆၶႃႈ ႁႅင်းၵၢၼ်ယၢၼ်မိူင်းႁဝ်းၶႃႈ ၸႃႉၸိူဝ်းတေႃႇဝတ်းတေႃႇဝႂ်ဝႆႉၸိူဝ်းၼႆႉ ဢမ်ႇလႆႈဝႆႉ ဢမ်ႇမီးဝႆႉဢီႈသင်ၼႂ်းမိုဝ်း သင်ၸိူဝ်ႉဝႃႈၺႃး ပလိၵ်ႈႁၢၼ်ၶဝ်ၵူတ်ႇထတ်းလႄႈသင် ၽူႈမီးပုၼ်ႈၽွၼ်းၽၢႆႇ ตม. ၶဝ် ၶဝ်ႈၵူတ်ႇထတ်းလႄႈသင် ႁဝ်းၶႃႈတေလႆႈဢဝ်ဢီႈသင်ၼႄ တေလႆႈဢဝ်ဝႂ်ဢီႈသင်ယိုၼ်ယၼ်ၸိူဝ်းၼႆႉၼႆၶႃႈၼေႃႈ။ ၶႃႈႁႃၶေႃႈမုၼ်းမၼ်းမႃးၼႆၶႃႈ ႁဝ်းၶႃႈမႃးထွမ်ႇတူၺ်းၼႆၶႃႈ။ သင်ၸိူဝ်ႉဝႃႈတေဢွၵ်ႇတၢင်းဢွၵ်ႇတၢင်းၵႂႃႇတီႈလႂ်မႃးတီႈလႂ်ၼႆတႄႉၵေႃႈ လီလႆႈမီးပပ်ႉၶၢမ်ႈမိူင်း ပၢတ်ႉသပွတ်ႉၼႆၶႃႈၼႃႇ။ ၼႂ်းပၢတ်ႉသပွတ်ႉႁဝ်းၶႃႈၵေႃႈ လီလႆႈမီးဝီႇသႃႇဢၼ်တိုၵ်ႉမီးဢႃႇယုၼႆၶႃႈၼေႃႈ။ သင်ၸိူဝ်ႉဝႃႈဢမ်ႇမီးလႃးလႃးၼႆၵေႃႈ ႁႂ်ႈပီႈၼွင်ႉႁဝ်းၶဝ် ႁၢင်ႈႁႅၼ်းဝႆႉၸွမ်းၼင်ႇဢၼ်ၶႃႈတေလၢတ်ႈၼႄၼႆႉၶႃႈၼႃႇ။ ဢွၼ်တၢင်းသုတ်းၶႃႈ ၼိုင်ႈ ႁႂ်ႈမီး ปต 50 ၼႆၶႃႈၼႃႇ။ ၽၢႆႇဢင်းၵိတ်ႉတႄႉၵေႃႈ တေႁွင်ႉဝႃႈ ၾွမ်ႇ WB 50 ၼႆၶႃႈၼႃႇ။ ဝႂ်ဢၼ်ၼႆႉ မၼ်းၼႄလႆႈဝႃႈ ႁဝ်းၶႃႈၼႆႉ လႆႈႁပ်ႉသုၼ်ႇ တႃႇတေလႆႈတေႃႇဝႂ်ႁႅင်း ဝႂ်မီးသုၼ်ႇႁဵတ်းၵၢၼ်ႁဝ်းၶႃႈ ၼႂ်းမိူင်းထႆးယဝ်ႉ ႁဝ်းၶႃႈလႆႈတၢင်ႇယိုၼ်ႈ ယွၼ်းဝႆႉတီႈၽူႈမီးပုၼ်ႈၽွၼ်းၶဝ်ယဝ်ႉၼႆၶႃႈ။ ႁူမ်ႈဝႃႈ ဝႂ်ႁဵတ်းၵၢၼ်ႁဝ်းၶႃႈၼၼ်ႉ ပႆႇတူၵ်းလူင်းမႃး ပႆႇမႃးထိုင်တီႈႁဝ်းၶႃႈၵေႃႈ သဵၼ်ႈၸိုဝ်ႈႁဝ်းၶႃႈၼႆႉ မၼ်းမီးဝႆႉၼႂ်းႁွင်ႈၵၢၼ်လူင်ပွင်ၸိုင်ႈမိူင်းထႆးယဝ်ႉၼႆ ပွင်ႇဝႃႈၼၼ်ၼႃႇၶႃႈၼႃႇ။ ႁဝ်းၶႃႈတေလႆႈမီး ปต 50 ၼႄပၼ်ၶဝ်ၼႆၶႃႈ။ သွင်ၶႃႈ ใบอนุญาตทำงาน ဝႂ်မီးသုၼ်ႇႁဵတ်းၵၢၼ်ၼႂ်းမိူင်းထႆး ဢၼ်ၵဝ်ႇႁဝ်းၶႃႈ ဢၼ်ၸႂ်ႉယဝ်ႉမိူဝ်ႈပီပူၼ်ႉၼၼ်ႉၼႆၵေႃႈ ဢဝ်ၼႄၶဝ်လႆႈ ၼႄၶဝ်လႆႈဝႃႈ ၸႂ်ႈၶႃႈဢေႃႈ ႁဝ်းၶႃႈယၢမ်ႈမီးဝႆႉဢေႃႈ ၼႂ်းဢၼ်ပီပူၼ်ႉမႃး ဢၼ်မိူဝ်ႈလဵဝ်ၼႆႉ ႁဝ်းၶႃႈတိုၵ်ႉတေႃႇဢႃႇယုမၼ်းဝႆႉယူႇၼႆၶႃႈ။ သၢမ်ၼႆၶႃႈ ဝႂ်တိုတ်းငိုၼ်းၼႆၶႃႈၼႃႇ။ ဝႂ်တိုတ်းငိုၼ်း ဢၼ်ႁဝ်းၶႃႈလႆႈတေႃႇဢႃႇယုႁဝ်းဝႆႉၶႃႈၼၼ်ႉ မၼ်းတေမီး ၸႃႉ 100 ႁေၵေႃႈ ၸႃႉ 100 ငိုၼ်းထႆးၶႃႈၼႃႇ။ ယဝ်ႉၵေႃႈ တေမီးၸႃႉ 900 900 ငိုၼ်းထႆးၶႃႈ။ တေမီးသွင်ဝႂ်ၼႆၶႃႈ။ ဢၼ်ၼႆႉမၼ်းပွင်ႇဝႃႈ ႁဝ်းၶႃႈၼႆႉ လႆႈသၢင်ႈၶွၼ်ႇ လႆႈယိုၼ်ႈယွၼ်း တႃႇမီးသုၼ်ႇလႆႈႁဵတ်းၵၢၼ်ၼႂ်းမိူင်းထႆး ပဵၼ်တၢင်းၵၢၼ်ယဝ်ႉ ၸွမ်းၼင်ႇပၵ်းပိူင်ၶဝ်မီးဝႆႉၼၼ်ႉ ႁဝ်းၶႃႈလႆႈႁဵတ်းဝႆႉသဵင်ႈသဵင်ႈယဝ်ႉၼႆၶႃႈၼေႃႈ။ မၼ်းၼႄလႆႈဝႃႈၸိူင်ႉၼၼ်။ သင်လူဝ်ႇလႆႈမီးသီမဵဝ်းၼႆႉ ၼႄၶဝ်ၼႆၶႃႈၼႃႇ။ ပေႃးမီးတင်းဝတ်းသီၶျူမ်းၽူး ဝတ်းသီၶွင်ႇၶႅမ်ႉၶႅမ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေၼႄလႆႈဝႃႈ ႁဝ်းၶႃႈၼႆႉ မီးသုၼ်ႇလႆႈယူႇၼႂ်းမိူင်းထႆး ယဝ်ႉၵေႃႈ ၼႂ်းလူင်ပွင်ၸိုင်ႈမိူင်းထႆးၼႆႉၵေႃႈ ႁူႉယဝ်ႉဝႃႈ ႁဝ်းၶႃႈၼႆႉ ပဵၼ်ၽႂ် ႁဝ်းဢမ်ႇလႆႈလၵ်ႉယူႇလၵ်ႉသဝ်းဝႆႉၼႆၶႃႈၼႃႇ။ တေလႆႈမီးႁႃႈမဵဝ်းၼႆႉၼႆၶႃႈၼေႃႈ။ ပေႃးဝႃႈပႆႇလႆႈမႃးဝႂ်ဢီႈသင် ဢၼ်တေႃႇဝတ်းဝႂ်ပီၼႆႉ တေလႆႈမီးဝႂ်တိုတ်းငိုၼ်းၸိူဝ်းၼၼ်ႉၶႃႈၼႃႇ။ ဝႂ်တိုတ်းငိုၼ်း ဢၼ်ႁဝ်းၶႃႈလႆႈသဵင်ႈငိုၼ်း လႆႈသၢင်ႈၶွၼ်ႇဝႆႉ တႃႇတေလႆႈတေႃႇဢႃႇယုၵႂႃႇထႅင်ႈလႄႈသင် ปต 50 ဝႂ်သုၼ်ႇဢၼ်လႆႈယိုၼ်ႈလၢႆးၸိုဝ်ႈႁဝ်းၶႃႈ သူင်ႇဝႆႉတီႈၽၢႆႇလူင်ပွင်ၸိုင်ႈၶဝ် ႁႂ်ႈလႆႈတေႃႇဢႃႇယုဝတ်းဝႂ်ဝႆႉၸိူဝ်းၼၼ်ႉလႄႈသင်ၼႆ တေလႆႈၼႄၶဝ်ဝႆႉ တီႈဢႄႇသုတ်း ႁၢင်ႈႁႅၼ်းဝႆႉႁႃႈမဵဝ်းၼႆႉၶႃႈၼေႃႈ။ ပေႃးဝႃႈမီးပၢတ်ႉသပွတ်ႉ ႁႄႈမီးဝီႇသႃႇတႄႉ ၶႅမ်ႉၶႅမ်ႉၼႆၶႃႈ။ ဢၼ်ၼၼ်ႉတႄႉၵေႃႈ ထုၵ်ႇမႅၼ်ႈၸွမ်းပၵ်းပိူင်ၶဝ်တႄႉတႄႉဝႃႈဝႃႈၼႆၶႃႈၼႃႇ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ဢၼ်ၶႂ်ႈပၼ်ၾၢင်ႉတႄႉၵေႃႈ ပီၼႆႉ ပွႆးသွၼ်းၼမ်ႉတီႈၵုင်းထဵပ်ႈၼႆၶႃႈၼႃႇ မိူင်းၵွၵ်ႇ ၸိုင်ႈထႆးၼႆႉတႄႉၵေႃႈ ပိူၼ်ႈတေဢမ်ႇၶၢႆယႃႈ သုရႃႇ ပိူၼ်ႈတေဢမ်ႇၶၢႆ လဝ်ႈဝႃႈ ပီႇယႃႇဝႃႈ သင်သင်ၼႆၶႃႈၼႃႇ ပိူၼ်ႈပၼ်ၶႂၢင်ႉၼႆၶႃႈၼေႃႈ။ ၼႆႉၵေႃႈ ယွၼ်းၾၢင်ႉပီႈၼွင်ႉၶဝ် ၵူဝ်မီးပီႈၼွင်ႉတႆးႁဝ်းၶႃႈ ၵမ်ႈၽွင်ႈ လႆႈဢဝ်ၵႂႃႇပူၼ်ႉလိူဝ်ပူၼ်ႉပႅၼ် မၢႆမီႈပၵ်းပိူင်ပိူၼ်ႈ ဢၼ်ပိူၼ်ႈႁႄႉႁၢမ်ႈဝႆႉၼႆၶႃႈၼႃႇ။ ယဝ်ႉၵေႃႈ ၵၢင်ၼႂ် 9 မူင်း တေႃႇထိုင် 10 မူင်း ၵၢင်ၶမ်ႈၵူၺ်းၼႆၶႃႈ ၶဝ်တေပၼ်သုၼ်ႇႁႂ်ႈလဵၼ်ႈၼမ်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ ႁႂ်ႈလႆႈၾၢင်ႉ ပေႃးပူၼ်ႉ 10 မူင်းၵႂႃႇယဝ်ႉ လဵၼ်ႈၼမ်ႉလႄႈ ၽိတ်းပၵ်းပိူင်ၵႂႃႇၼႆၵေႃႈ ပိူၼ်ႈတေၸၢင်ႈဢဝ်တၢင်းၽိတ်းႁဝ်းၼႆၶႃႈၼႃႇ။ တွၼ်ႈတႃႇ ဝဵင်းၵဵင်းမႂ်ႇတႄႉၵေႃႈ ၶႃႈတေမႃးထၢႆႇပၼ် ဝီႇတီႇဢူဝ်ႇထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ပွႆးၼႆႉ တေၸတ်းႁဵတ်းၵႂႃႇတီႈလႂ်လၢႆလၢႆ ႁႂ်ႈလႆႈၾၢင်ႉဢီႈသင်ၸိူဝ်းၼႆႉၼႆၶႃႈ။ ပေႃးဝႃႈမႃးႁူမ်ႈၵၼ်ထၢႆႇၼႆၵေႃႈ မၼ်းတေယၢဝ်းၼႃႇပူၼ်ႉတီႈၼႆၶႃႈၼႃႇ။ ၼႆၵေႃႈ ၶႃႈတေဢဝ်ယမ်ယမ်လႄႈပွတ်းပွတ်းၶႃႈ ႁႂ်ႈလႆႈႁၢင်ႈႁႅၼ်းဝႆႉလူင်ႈၼႃႈ ၸူဝ်ႈၽွင်းယၢမ်းသွၼ်းၼမ်ႉၼႆႉ ႁဝ်းၶႃႈလူဝ်ႇလႆႈမီးဝႂ်သင်ဝႆႉလၢႆလၢႆၼႆၶႃႈၼေႃႈ။ ၸွမ်းၼင်ႇလႆႈလၢတ်ႈၵႂႃႇၼႆၶႃႈ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။